မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပီမႂ်ႇၶႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ၼႂ်းၶၢဝ်းယၢမ်းပီမႂ်ႇၼႆႉလႄႈ ၵႂႃႇၶိုၼ်ႈၵျွင်းလၢႆတီႈ တင်ႈတႄႇဝၼ်းထီႉ 13 14 15 16 ၼႃႇ မႃးထိုင် 17 ၼႆႉ လႄႈ ၵႂႃႇၶိုၼ်ႈၵျွင်း ၵႂႃႇလူႇၵႂႃႇတၢၼ်းၸွမ်းၵျွင်း ၵေႃႈ မိူဝ်ႈၼႆႉၵေႃႈ ၵႂႃႇၵျွင်းလွႆၶမ်း။ ၵျွင်းလွႆၶမ်းၼႆႉၵေႃႈ မီးၼိူဝ်ၸိၵ်းလွႆ တီႈမိူင်းၵဵင်းမႆႇ။ ပေႃးဝႃႈ တႆးၵေႃႉၶဝ် ပေႃႈမႄႈပီႈၼွင်ႉၶဝ် မႃးၵဵင်းမႆႇၵေႃႈ ၵႂႃႇဝႆႈလွႆသုထဵပ်ႈ ၵႂႃႇဝႆႈလွႆမျႃႉသပိတ်ႈ ၵႂႃႇဝႆႈၵွင်းမူးလွႆၶမ်း ၼႃႇ။ မိူဝ်ႈလဵဝ်ၼႆႉ ၸိုဝ်ႈသဵင်လိုဝ်းလင် ၵူၼ်းၵေႃႈၵိုၼ်းဝႃႈၵိုၼ်းဢႃႉၼႃႇ ၵူၼ်းၵေႃႈၵိုၼ်းၵိုၼ်းဢႃႉ။ ႁဝ်းၶႃႈၵေႃႈ ၵႂႃႇလူႇၵႂႃႇဝႆႈ မိူဝ်ႈၵႂႃႇတႄႉ ပဵၼ်လႅတ်ႇၼႃႇ။ ၽိူဝ်ႇထိုင်ဝႃႈတေမႃးၼႆႉသမ်ႉ ၺႃးၽူၼ်လူင်လူမ်းလူင် ႁူမ်ႁူမ်ၸူမ်းၸူမ်းဢႃႉ ၶုၼ်ၽူၼ်ၶုၼ်လူမ်းၶဝ်မႃးတွၼ်ႈ ၽူၼ်ၵေႃႈယႂ်ႇ လူမ်းၵေႃႈယႂ်ႇ ၼမ်ႉၵေႃႈၼမ် ပႃးတင်းမၢၵ်ႇႁဵပ်း မဵတ်ႉငိုၼ်းမဵတ်ႉၶမ်းၵေႃႈလူင်းမႃး ပွင်ႇဝႃႈလီတႄႉတႄႉၼႃႇ ႁပ်ႉတွၼ်ႈ ငိုၼ်းၶမ်းလူၼ်ႇမႃးၸၢၵ်ႇၽႃႉ မႃးထိုင်ဝၢၼ်ႈၶႃႈပၸဝ်ႈ မႅၼ်ႈၼႃႇတႄႉတႄႉၼႃႇ။ ၸူဝ်ႈၽွင်းယၢမ်းပီမႂ်ႇၼႆႉ ယွၼ်းဢဝ်ၶုၼ်ၽီၸိူဝ်ႉၶိူဝ်းတႆး မႃးၶႆႈၼႄ ပေႃႈမႄႈပီႈၼွင်ႉၶဝ်ၽွင်ႈ။ ၶုၼ်ၽီၸိူဝ်ႉၶိူဝ်းတႆးႁဝ်း မိူဝ်ႈၵွၼ်ႇမိူဝ်ႈမိုၼ်း မိူဝ်ႈပၢၼ်မၢၼ်ႈဢမ်ႇပႆႇမႃးမိူင်းတႆးၼၼ်ႉ မိူဝ်ႈမၢၼ်ႈပႆႇၶိုၼ်ႈမိူင်းတႆး မိူဝ်ႈတႆးႁဝ်းတိုၵ်ႉမီးၸဝ်ႈမုၼ်ယႂ်ႇၶုၼ်ႁေႃၶမ်း မိူဝ်ႈတႆးႁဝ်းတိုၵ်ႉမီးဢမ်းၼၢတ်ႈပူၵ်းပွင်ဝၢၼ်ႈမိူင်း မုၼ်ယႂ်ႇၶုၼ်ႁေႃၶမ်းတႆး ၸဝ်ႈၾႃႉတႆးႁဝ်းၶဝ် ဢုပ်ႉပိူင်ႇဝၢၼ်ႈမိူင်းၼၼ်ႉ တႆးႁဝ်းၼႆႉမီးၽီ ၸိူဝ်ႉၶိူဝ်း ဢၼ်ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ တေႃႉတႆႇၶႆႈၵၼ်ၼႄမႃး ၸိူဝ်ႉၼင်ႇၵူၼ်းထဝ်ႈၶဝ် ၽူႈမီးတၢင်းႁူႉၶဝ် ၸရေးလူင်ၶဝ်ၸဝ်ႈ ဢၼ်တႅမ်ႈဝႆႉမၢႆဝႆႉၼႂ်းပပ်ႉ ပဵၼ်ပပ်ႉၸေႇသႃႇ မိူဝ်ႈၵွၼ်ႇမိူဝ်ႈမိုၼ်းၸိူဝ်းၼၼ်ႉ ၸိူဝ်ႉၶိူဝ်းတႆးႁဝ်းၵေႃႈမီးၽီတႆး ၽီတႆးဢၼ်ႁဝ်းဝႃႈၼႆႉ ၵူၼ်းၵေႃႉႁူႉၵေႃႈတေမီးယူႇ ဢၼ်တေဢမ်ႇႁူႉၵေႃႈတေမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၸႃႉဢၼ်သူၸဝ်ႈႁူႉၼႆၵေႃႈ ၶႃႈၵေႃႈယွၼ်းၵႃႇရဝ ၼပ်ႉထိုဝ်သူၸဝ်ႈ ယႃႇပေဝႃႈၶႃႈႁူႉလိူဝ်သူၸဝ်ႈ လႄႈမႃးဢုပ်ႇမႃးလၢတ်ႈ ၵွပ်ႈပိူဝ်ႈဝႃႈၶႃႈႁဝ်းမီးဝႃႇသၼႃႇ ႁၵ်ႉၸိူဝ်ႉၶိူဝ်းတႆး ႁၵ်ႉၸိူဝ်ႉၸၢတ်ႈတႆး ႁၵ်ႉၽိင်ႈငႄႈၽိင်ႈထုင်းတႆး ႁၵ်ႉလိၵ်ႈလၢႆးတႆး ၶႃႈႁၵ်ႉၸိူဝ်ႉၸၢတ်ႈတႆး ၶႃႈတေယွၼ်းဢဝ်လွင်ႈၽီတႆးမႃးဢုပ်ႇၼႄသူၸဝ်ႈ။ ၽီတႆးၼႆႉ မိူဝ်ႈလဵဝ်ၼႆႉ မီးၼႂ်းမိူင်းၵျႃႇမၼီႇ ၵူၼ်းလူင်တႆးႁဝ်း လႆႈၶီႇၶိူင်ႈမိၼ်ႁေၵေႃႈ ၵႂႃႇလဵပ်ႈႁဵၼ်း လွင်ႈၽိင်ႈငႄႈၽိင်ႈထုင်းတႆးမိူဝ်ႈၵွၼ်ႇၼၼ်ႉ ၵႂႃႇႁၼ်တီႈမိူင်းၵျႃႇမၼီႇ ပဵၼ်တူဝ်လိၵ်ႈတႆး ၼႃႇ ပဵၼ်တူဝ်လိၵ်ႈတႆး တႅမ်ႈဝႆႉၼႂ်းပပ်ႉ မီးပႃးႁၢင်ႈမၼ်း။ ၶုၼ်ၽီၸိူဝ်းၼႆႉ ပဵၼ်ၽီတႆးႁဝ်း။ ဢၼ်ၼၼ်ႉၵေႃႈ ၶဝ်ၵေႃႈမႃးၶႆႈၼႄ လုင်းသြႃႇမိူင်းလီ၊ လုင်းသြႃႇမိူင်းလီၵေႃႈလႆႈႁူႉ ၵေႃႈၶိုၼ်းမႃးတေႃႉတႆႇသိုပ်ႇၶႆႈၼႄ ပေႃႈမႄႈပီႈၼွင်ႉၶဝ် လွင်ႈၽီတႆးႁဝ်း ဢၼ်ႁဝ်းၼပ်ႉထိုဝ်မိူဝ်ႈၵွၼ်ႇၼၼ်ႉ။ ၸဝ်ႈထီႉၼိုင်ႈၼႆႉ ၸဝ်ႈဢႅမ်ႇၶႅမ်ႇ ၼႃႇ၊ ၸဝ်ႈပႃးထီႉၼိုင်ႈၼႆႉ ၸဝ်ႈဢႅမ်ႇၶႅမ်ႇ။ ၸဝ်ႈဢႅမ်ႇၶႅမ်ႇၼႆႉ ပေႃးပွင်ႇၵႂၢမ်းတႆးလူင်ၼႆႉ ၼႃႇ တႆးလူင် ၵႂၢမ်းတႆးလူင်ၼႆႉ ပွင်ႇဝႃႈ ၸဝ်ႈၶျၢမ်းသႃႇ ၼႃႇ ၸဝ်ႈၶျၢမ်းသႃႇ။ ၵူၺ်းၵႃႈ ဢၼ်တႅမ်ႈဝႆႉၼႂ်းလိၵ်ႈၼၼ်ႉ မၼ်းပဵၼ်လိၵ်ႈတႆးထူဝ်ႇငွၵ်ႈ။ ၵူၼ်းဢၼ်ၵႂႃႇဢၢၼ်ႇမၼ်းၼၼ်ႉဝႃႈ ဢွၵ်ႇသဵင်ဝႃႈ ၸဝ်ႈဢႅမ်ႇၶႅမ်ႉ ၼႃႇ။ ၸဝ်ႈဢႅမ်ႇၶႅမ်ႉၼႆႉ ပွင်ႇဝႃႈသင်ၼႆ မၼ်းၸဝ်ႈၵေႃႈ သိုပ်ႇဢၢၼ်ႇတူၺ်းထႅင်ႈ မၼ်းပွင်ႇဝႃႈ ၸဝ်ႈၶျၢမ်းသႃႇ။ ၶျၢမ်းသႃႇၼႆႉ ပဵၼ်ၵႂၢမ်းမၢၼ်ႈၵူၺ်း ၼႃႇ မၼ်းဢမ်ႇၸႂ်ႈၵႂၢမ်းတႆး။ ၵႂၢမ်းတႆးႁဝ်းၼၼ်ႉဝႃႈ ၸဝ်ႈဢႅမ်ႇၶႅမ်ႉ ၵႂၢမ်းမၢၼ်ႈၼႆႉ ပွင်ႇဝႃႈ ၶျၢမ်းသႃႇ ပွင်ႇဝႃႈ ၸဝ်ႈလဵဝ်ၵၼ်။ မၼ်းၸဝ်ႈၵေႃႈ သိုပ်ႇဢၢၼ်ႇထႅင်ႈဝႃႈ မၼ်းမီးၽွၼ်းလီၸိူင်ႉႁိုဝ် လႄႈ ၵူၼ်းၸိုင်ၼပ်ႉထိုဝ်၊ မၼ်းမီးဢၵျူဝ်းၸိူင်ႉႁိုဝ်လႄႈ ၵူၼ်းႁဝ်းၸိုင်ၼပ်ႉထိုဝ်မၼ်းၸဝ်ႈ။ မၼ်းၸဝ်ႈၵေႃႈ သိုပ်ႇဢၢၼ်ႇတူၺ်းၼႂ်းလိၵ်ႈၼၼ်ႉဝႃႈ ၸဝ်ႈဢႅမ်ႇၶႅမ်ႉ ပွင်ႇဝႃႈ သထေးလူင် မိူဝ်ႈပၢၼ် ၼႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ သထေးလူင် ၶဝ်ၸဝ်ႈၸိူဝ်းၼႆႉ ႁဵတ်းသင်လႄႈပဵၼ်သထေး။ ၼႂ်းသိုၵ်းပိုၼ်းၵေႃႈတႅမ်ႈဝႃႈ ၶဝ်ၸဝ်ႈၼႆႉမီးလွႆငိုၼ်းလွႆၶမ်း ၼႃႇ မီးလွႆငိုၼ်းလွႆၶမ်း ၽီပၼ်ၶဝ် ၼႃႇ ၽီပၼ်ၶဝ်။ တေႃႇပေႃးၵႂႃႇတၵ်းမႃးၼႆႉ တႃႇလွႆၼိုင်ႈၼႆႉ ပဵၼ်ငိုၼ်းလၢႆလၢႆ တၵ်းမႃးၶၢႆၵေႃႈ ဢမ်ႇသဵင်ႈလႆႈ။ တႃႇလွႆၼိုင်ႈသမ်ႉ ပဵၼ်ၶမ်းလၢႆလၢႆ တၵ်းမႃးၶၢႆၵေႃႈ ဢမ်ႇသဵင်ႈလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ၸဝ်ႈၼႆႉ ပဵၼ်သထေးလူင် ပၢၼ်မိူဝ်ႈၵွၼ်ႇ။ ၸဝ်ႈဢႅမ်ႇၶႅမ်ႉၼႆႉ မၢၵ်ႈမီးၼႃႇ ၵႃႈပဵၼ်ၵႅဝ်ႈသႅင်ငိုၼ်းၶမ်းၼႆႉ မၼ်းၸဝ်ႈမီး တဵမ်တဵမ်ထူၼ်ႈထူၼ်ႈ လႄႈ ပေႃးပဵၼ်ၵူၼ်းတုၵ်ႉၶ တုၵ်ႉၵတႃႇၵူၼ်းၽၢၼ်ၼႆ မၼ်းၸဝ်ႈၵေႃႈၸွႆႈပိူၼ်ႈ ႁႂ်ႈပေႃးပူၼ်ႉတၢင်းၽၢၼ်ၵႂႃႇ ဝႃႈၸိူင်ႉၼၼ်ၼႃႇ။ ဢၼ်ၼႆႉ ၸဝ်ႈဢႅမ်ႇၶႅမ်ႉ ၸဝ်ႈဢႅမ်ႇၶႅမ်ႉၶႃႈၼေႃႈ။ ၵႃႈၼႆႉ ၸဝ်ႈထီႉသွင် ၸဝ်ႈပေႉ ၼႃႇ ၸဝ်ႈပေႉ ၸဝ်ႈပေႉ ဢၼ်ၼႆႉၵေႃႈ ပဵၼ်လိၵ်ႈတႆးထူဝ်ႇငွၵ်ႈ တႅမ်ႈဝႆႉပဵၼ်တႆးထူဝ်ႇငွၵ်ႈ တႆးၶိူဝ်းၼၼ်ႉၼႃႇ ၼေႃႈ မီးတီႈမိူင်းၵျႃႇမၼီႇ။ ၶဝ်ၸဝ်ႈလႆႈၵႂႃႇလဵပ်ႈႁဵၼ်း လႆႈၵႂႃႇဢၢၼ်ႇတူၺ်း ဝႃႈပိူၼ်ႈၶၢႆၵႂႃႇယဝ်ႉ မီးၼွၵ်ႈမိူင်းယဝ်ႉ။ ၵူၺ်းၵႃႈ ၶဝ်ၸဝ်ႈၶိုၼ်းဢၢၼ်ႇ ယွၼ်းဢၢၼ်ႇ ပေႃးလႆႈဢၢၼ်ႇယဝ်ႉၼႆ တႃႇတေပေႃႉထၢတ်ႈပုင်ႇၵေႃႈ ပိူၼ်ႈပၼ်ပေႃႉ၊ တႃႇတေဢေႇၵသၢၼ်ၵေႃႈ ပိူၼ်ႈပၼ်၊ တႃႇတေၵူးဢဝ်တႅမ်ႈဢဝ်ၵေႃႈ ပိူၼ်ႈပၼ်၊ ပိူၼ်ႈပၼ်ဢၢၼ်ႇမဵဝ်းလဵဝ်ၵူၺ်း၊ ပိူၼ်ႈပၼ်ဢၢၼ်ႇမဵဝ်းလဵဝ်ၵူၺ်း။ ၵူၼ်းဢၼ်ၵႂႃႇလဵပ်ႈႁဵၼ်းၵေႃႈ ၶဝ်ၸဝ်ႈၵေႃႈယွၼ်းဢၢၼ်ႇ၊ ပေႃးလႆႈဢၢၼ်ႇယဝ်ႉၼႆၵေႃႈ ပွင်ႇဝႃႈ ၸဝ်ႈပေႉ ၶဝ် ၵူၼ်းမိူဝ်ႈၵွၼ်ႇၼႆႉ တႅမ်ႈဝႆႉႁၢင်ႈၼႆႉ မီးပေႉၼႆႉ ႁွပ်ႈတူဝ်ၸဝ်ႈ မိူၼ်ၸိူင်ႉၼင်ႇၵူၼ်းလဵင်ႉပေႉၼၼ်ႉၼႃႇ၊ ပေႉၼႆႉၼမ်ၼႃႇ မီးႁိမ်းမၼ်းၸဝ်ႈၼၼ်ႉ။ မၼ်းၸဝ်ႈသမ်ႉ သိုပ်ႇဢၢၼ်ႇတူၺ်းထႅင်ႈ ႁဵတ်းသင်လႄႈ ၵူၼ်းတႆးၶဝ် ႁဵတ်းသင်လႄႈ ၵူၼ်းတႆးႁဝ်း ၼပ်ႉထိုဝ်၊ ႁဵတ်းသင်လႄႈ ၵူၼ်းတႆးႁဝ်း ၵူဝ်းၵႂၢႆႇလႃႇ၊ မၼ်းမီးဢၵျူဝ်းသင်၊ မၼ်းမီးၽွၼ်းလီသင်၊ မၼ်းၸဝ်ႈၶႂ်ႈႁူႉ မၼ်းၸဝ်ႈၵေႃႈဢၢၼ်ႇ။ ပေႃးဢၢၼ်ႇၵႂႃႇယဝ်ႉၼႆ မၼ်းၸဝ်ႈၶဝ်ႈၸႂ်ဢႃႈ၊ ၸင်ႇၵွႆႈဢၢၼ်ႇထႅင်ႈၸဝ်ႈၼိုင်ႈ။ ၸဝ်ႈပေႉၼႆႉသမ်ႉ ႁဵတ်းသင်လႄႈပဵၼ်သထေး၊ ၵွပ်ႈပိူဝ်ႈဝႃႈ ၽီမႃးပၼ်ပေႉမၼ်းၼႃႇ၊ မၼ်းႁဵတ်းသင်ၵေႃႈပေႉပိူၼ်ႈ ၼႃႇ၊ ႁဵတ်းသင်ၵေႃႈပေႉပိူၼ်ႈ။ ၵႂၢမ်းတႆးၼႆႉ ပွင်ႇဝႃႈပေႉ ၼႃႇ ပေႉပိူၼ်ႈ။ ယဝ်ႉၵေႃႈ ပေႉမၼ်းၼႆႉ ၶီႈဢွၵ်ႇပဵၼ်ၶမ်းၼႆဝႃႇ၊ ပေႉမၼ်းၼႆႉ ၶီႈဢွၵ်ႇပဵၼ်ၶမ်း။ ႁဵတ်းလႄႈ မၼ်းၵေႃႈဢဝ်ၶမ်းၼႆႉၶၢႆ ႁဵတ်းပွႆးႁဵတ်းလၢမ်း ၼႃႇ ၸွႆႈလိူဝ်ၵူၼ်းတုၵ်ႉၶ ၸွႆႈလိူဝ်တုၵ်ႉၵတႃႇၵူၼ်းၽၢၼ် ၸွႆႈၵူၼ်းဝၢၼ်ႈၵူၼ်းမိူင်း ဢဝ်လူႇဢဝ်တၢၼ်း ဢဝ်လဵင်ႉၸႃႇၵပိူၼ်ႈၸိူဝ်းၼႆႉ မၼ်းၸဝ်ႈၵေႃႈဢဝ်ၶၢႆၵႂႃႇၵေႃႈဢမ်ႇသဵင်ႈလႆႈ ဝႃႈၸိူင်ႉၼင်ႇၼၼ်ၼႃႇ။ ဢၼ်ၼႆႉမၼ်းပဵၼ် ပိူၼ်ႈဝႃႈၽီတႆးၵူႈပွၵ်ႈၼႃႇ ၶဝ်ၸဝ်ႈတႅမ်ႈဝႆႉၸိူင်ႉၼၼ် ၽီတႆးၼႃႇ ၸဝ်ႈဢႅမ်ႇၶႅမ်ႉ ၸဝ်ႈပႄႉ ၸဝ်ႈၶုၼ်သႅင်ဢုမ်ႈတိင်ႇ။ ၸဝ်ႈၶုၼ်ယီႈၵႂၢႆးၶမ်း ၸဝ်ႈၶူးပဵဝ်ပွင်ႇၽႃႉ ၸဝ်ႈၸုမ်ႈၽႃႉႁူႉသႅၼ်ပိူင် ၸဝ်ႈပေႃႈလူင်ၶမ်းလႅင် ၸဝ်ႈၼေႃႇၶမ်းလႅင် ၸဝ်ႈမွၵ်ႇၶမ်းလႅင် ၸဝ်ႈသႅင်ၶမ်းၶွတ်ႇ ၸဝ်ႈလွတ်ႇၶမ်းႁိူဝ်ႈ ၸဝ်ႈဢႅမ်ႇၶႅမ်ႉ ၸဝ်ႈပႄႉ ၸဝ်ႈၶုၼ်သႅင်ဢိုမ်ႇတိင်ႇ ႁဵတ်းၸိူင်ႉၼႆ တၢမ်းၵၼ်ၶိုၼ်ႈၵႂႃႇၶိုၼ်း။ ဢၼ်ၼႆႉပဵၼ်ၸိုဝ်ႈၶုၼ်ၽီ ဢၼ်တႆးမိူဝ်ႈၵွၼ်ႇၼၼ်ႉ ၶဝ်ၼပ်ႉထိုဝ် လႄႈ မီးဝႆႉၼႂ်းပိုၼ်းမၼ်းၼႃႇ၊ မီးဝႆႉၼႂ်းပိုၼ်းမၼ်း ၶဝ်ဝႃႈၸိူင်ႉၼၼ်ၼႃႇ။ ၵူၼ်းၼႂ်းပၢၼ်မိူဝ်ႈၵွၼ်ႇၼၼ်ႉ ပေႃးၶဝ်တႅမ်ႈမႃးၼႆ ၶဝ်ၶိုၼ်းတႅမ်ႈႁၢင်ႈၸွမ်း၊ တႅမ်ႈလီၵေႃႈ ၶိုၼ်းတႅမ်ႈႁၢင်ႈၸွမ်း၊ ၶဝ်ၵေႃႈၶိုၼ်းၵႂႃႇႁၼ်ႁႂ်ႈၵေႃႈ မႃးလၢတ်ႈၼႄဝႃႈ ႁၢင်ႈမၼ်းပဵၼ်ၸိူင်ႉၼႆဢေႃႈ ၼႃႇ၊ ၽၢင်ႁၢင်ႈဢၼ်ႁိမ်းတူဝ်ၶဝ်ၸဝ်ႈၼႆႉ ပဵၼ်ၸိူင်ႉၼႆဢေႃႈ ၼႆၵေႃႈ မႃးလၢတ်ႈၼႄလုင်းသြႃႇ ၼႃႇ၊ လုင်းသြႃႇၵေႃႈ ၶိုၼ်းမႃးၶႆႈၼႄသူၸဝ်ႈ။ ဢၼ်ၼႆႉပဵၼ်တၢင်းႁူႉ ၼႃႇ၊ ပဵၼ်တၢင်းႁူႉ။ မၼ်းမီးၵူႈၸဝ်ႈ ဢၼ်ဝႃႈႁဵတ်းသင်လႄႈ ပဵၼ်သထေးၼႆႉ ပၢၼ်မိူဝ်ႈၵွၼ်ႇၼႆႉ ၵမ်ႈၼမ်ၼႆႉ ပဵၼ်ၽီမႃႉၶဝ်ၼႃႇ၊ ၽီမႃႉၶဝ်။ ၸဝ်ႈတႃႇၸဝ်ႈၼိုင်ႈၼႆႉ ၶီႈပႄႉ ပႄႉၶီႈဢွၵ်ႇပဵၼ်ၶမ်း၊ ၸဝ်ႈတႃႇၸဝ်ႈၼိုင်ႈသမ်ႉ ၼူၵ်ႉၼႆႉသမ်ႉ ၼႃႇ ၶီႈဢွၵ်ႇပဵၼ်ၶမ်းၼႃႇ၊ ၼူၵ်ႉၼႆႉ မႃးၶီႈပၼ် ၶီႈပၼ်တႄႉ မႃးၶီႈပၼ်ၵူႈဝၼ်းၼႃႇ ၼူၵ်ႉၼၼ်ႉ ပဵၼ်သႅင်ပဵၼ်ၶမ်း မႃးၶီႈပၼ်တႄႉ။ ၸဝ်ႈတႃႇၸဝ်ႈၼိုင်ႈသမ်ႉ မီးၼႃးၼႃႇ၊ ၼႃးငိုၼ်းၼႃးၶမ်းၼႃႇ၊ မီးၼႃးငိုၼ်းၼႃးၶမ်း ပဵၼ်ၸိူင်ႉၼၼ်ၼႃႇ။ တႄႇဝႃႈ ၵူၼ်းၵူႈပွၵ်ႈၶဝ်ၼပ်ႉထိုဝ်ဝႃႈ ပဵၼ်ၶုၼ်ၽီၼႃႇ၊ ပဵၼ်ၶုၼ်ၽီ ဢၼ်ၶဝ်ၼပ်ႉထိုဝ်ႁႂ်ႈလႄႈ ပဵၼ်တီႈလူႇတီႈဝႆႈၶဝ်ၼႃႇ။ ဢၼ်ၼႆႉ ၼႂ်းလိၵ်ႈဢၼ်ၼႆႉ ပဵၼ်လိၵ်ႈတႆးထူဝ်ႇငွၵ်ႈ သေၵေႃႈ မိူဝ်ႈလဵဝ်ၼႆႉ မီးၼႂ်းပျႃႉတႆး တီႈပိူၼ်ႈၼႄ ၶူဝ်းၵိုၵ်းပိုၼ်း ၼႂ်းမိူင်းၵျႃႇမၼီႇပုၼ်ႉၼႃႇ။ ၽၢႆႇၸုမ်းလဵပ်ႈႁဵၼ်းလွင်ႈၽိင်ႈငႄႈ ၽိင်ႈထုင်း ၵူႈမိူင်းမိူင်းၼႆႉ တႆးႁဝ်းၼႆႉၵေႃႈ မီးၸုမ်းမၼ်းယူႇ တီႈၼႂ်းမိူင်းၵဵင်းမႆႇၼႆႉ ၶဝ်ၵေႃႈၸႂ်လႆႈ ၶဝ်ၸဝ်ႈပဵၼ်ၵူၼ်းတႆး တႄႇဝႃႈ မီးဝႂ်ထႆးဢႃႉ ၶဝ်ၸဝ်ႈလႆႈၵႂႃႇလဵပ်ႈႁဵၼ်း လႆႈၵႂႃႇႁၼ် ယဝ်ႉၵေႃႈ မႃးၶႆႈၼႄႁဝ်း ႁဝ်းၶႃႈၶိုၼ်းသိုပ်ႇတေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈပဵၼ်တၢင်းႁူႉဝႆႉ တႃႇဝၼ်းမိူဝ်းၼႃႈ။ သင်ၽႂ်ဝႃႈသူၼ်ၸႂ် ၶႂ်ႈႁူႉတီႈၵႂၢင်ႈမၼ်းၼႆၵေႃႈ သိုပ်ႇသၢႆတွင်ႈထၢမ်မႃးလႆႈၶႃႈၼေႃႈ။ မိူဝ်ႈၼႆႉၵေႃႈ မိူဝ်ႈၶမ်ႈဝႃးၼႆႉ တွၼ်ႈပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ် လႆႈၵႂႃႇ တွၼ်ႈတႃႇၵူၼ်းၸၢႆးၼေႃႈ၊ တွၼ်ႈတႃႇၵူၼ်းၸၢႆး ႁႂ်ႈတၢင်းႁၵ်ႉလီ ႁႂ်ႈမႄႈယိင်းႁၵ်ႉၼႃႇ။ မိူဝ်ႈၶမ်ႈဝႃးလႆႈပၼ်ၵႂႃႇ ၶမ်ႈၼႆႉၵေႃႈ တေမႃးပၼ်တႃႇၵူၼ်းယိင်း ႁႂ်ႈၵူၼ်းယိင်းၶဝ် ပဵၼ်တီႈလီႁၵ်ႉ ႁႂ်ႈၵူၼ်းယိင်းၶဝ်ပဵၼ်တီႈ မီးတၢင်းႁၵ်ႉလီ မီးၽူဝ်လီ မီးတၢင်းႁၵ်ႉလီ။ ၼၢင်းယိင်းၵူႈၵေႃႉ ၵေႃႈ လူဝ်ႇတၢင်းႁၵ်ႉလီ လူဝ်ႇႁႂ်ႈၵူၼ်းၸၢႆး ႁၼ်ၸႂ်ၶဝ် ဢီးလူၶဝ် ၸွႆႈထႅမ်ၶဝ် ပွင်ႇၸႂ်ၼိူဝ်ၶဝ် လႄႈ ယႃႇၸႂ်ႉလွင်ႈႁၢဝ်ႈ လွင်ႈႁႅင်း ယႃႇပေၸႂ်ႉဢဵၼ်ႁႅင်းတေႃႇၶဝ်။ ၵွပ်ႈပိူဝ်ႈဝႃႈ ၵူၼ်းယိင်းၼႆႉ ႁႅင်းၶဝ်ဢမ်ႇပေႉၵူၼ်းၸၢႆးလႆႈ၊ ႁႅင်းတေႃးသၵေႃႈဢမ်ႇပေႉ၊ ႁႅင်းတိၼ်ႁႅင်းမိုဝ်းၵေႃႈဢမ်ႇပေႉ၊ ႁႅင်းသတိပၺ်ႇၺႃႇၵေႃႈဢမ်ႇပေႉ။ တူဝ်မႄႈဢၼ်ဝႃႈၼၼ်ႉ မၼ်းပဵၼ်ဢူၼ်ႈဢွၼ်ႇ ဢူၼ်ႈဢွၼ်ႇ။ တူၺ်းဢဝ်တူဝ်ၼပ်ႉၼႆႉၼႃႇ၊ တူဝ်ၼပ်ႉၼႆႉ တူဝ်သၢမ်ၼႆႉ ပွင်ႇဝႃႈၵူၼ်းၸၢႆးၼႃႇ၊ တူဝ်သၢမ်ၼႆႉ ပွင်ႇဝႃႈၵူၼ်းၸၢႆး ႁတ်းႁၢၼ် ႁတ်းတိုၵ်းႁတ်းတေႃး ႁတ်းၽၼ်း ႁတ်းတီႉႁတ်းမတ်ႉ။ မိူၼ်ၸိူင်ႉႁိုဝ်ၼႆ မိူၼ်သိူဝ်ဝႃႈ။ တူဝ်သၢမ်ၼႆႉ မိူၼ်သိူဝ်။ မိူၼ်ၸိူင်ႉႁိုဝ်ထႅင်ႈ တူဝ်သၢမ်ၼႆႉ မိူၼ်သၢင်ႇသီႈ ႁတ်းႁတ်းႁၢၼ်ႁၢၼ် ၼၼ်ႉၼႃႇ ပိူၼ်ႈဝႃႈ တူဝ်သၢမ်ၼႆႉ ၵူၼ်းၸၢႆး။ တူဝ်သွင်ၼႆႉသမ်ႉ ၵူၼ်းယိင်း။ တူဝ်သွင်ၼႆႉ ၵူၼ်းယိင်း။ ၵူၼ်းယိင်းၼႆႉ မိူၼ်ႁိုဝ်ၼႆ ၵူၼ်းယိင်းၼႆႉ မိူၼ်လိူၼ် လိူၼ်မူၼ်း လိူၼ်လႅင်း ၼႃႇ။ ၵူၼ်းယိင်းၼႆႉ မိူၼ်လိူၼ်။ ၵူၼ်းယိင်းၼႆႉသမ်ႉ မိူၼ်ႁိုဝ်လႃႇ ၵူၼ်းယိင်းၼႆႉ မိူၼ်ၼင်ႇပဵတ်း မိူၼ်ၼင်ႇပဵတ်း ပဵတ်းဢၼ်ယူႇၼႂ်းၼမ်ႉၼႃႇ။ ၵူၼ်းယိင်းၼႆႉ မိူၼ်ပဵတ်း၊ ၵူၼ်းယိင်းၼႆႉ မိူၼ်လိူၼ်။ ႁဵတ်းသင်လႄႈ မိူၼ်ပဵတ်း။ တူဝ်ပဵတ်းၼၼ်ႉၼႃႇ ပိူၼ်ႈႁဵတ်းတူဝ်သွင်ၼႃႇ။ ၶေႃးပဵတ်းၼၼ်ႉ ငွၵ်းႁေ ဢဝ်မႃးပဵၼ်တူဝ်သွင်။ တူဝ်ၵႃႈၼၼ်ႉ ၼႂ်းၵမ်ႇၽႃႇၼႆႉ တူဝ်ၼပ်ႉၼႂ်းၵမ်ႇၽႃႇၼႆႉ ပိူၼ်ႈဢဝ်တူဝ်ဢင်းၵိတ်ႉၼႆႉ ပဵၼ်ယႂ်ႇ ယႂ်ႇလိူဝ်ပိူၼ်ႈ။ မၢၼ်ႈၵေႃႈၸႂ်ႉဢင်းၵိတ်ႉ၊ ၶႄႇၵေႃႈၸႂ်ႉဢင်းၵိတ်ႉ၊ ၵလႃးၵေႃႈၸႂ်ႉဢင်းၵိတ်ႉ။ ဢမ်ႇဝႃႈၸၢဝ်းၶိူဝ်းလႂ် ၼႂ်းၵမ်ႇၽႃႇၼႆႉ ၵူၼ်းတင်းၵမ်ႇၽႃႇၼႆႉ ၸႂ်ႉတူဝ်ၼပ်ႉဢင်းၵိတ်ႉမူတ်းဢႃႈ။ တူဝ်သွင်ၼႆႉ ႁဵတ်းလႆႈမိူၼ်ပဵတ်း။ ပဵတ်းၼႆႉ မၼ်းၵျိူၵ်ႈၵတ်းၵတ်းယဵၼ်ယဵၼ်၊ ၵျိူၵ်ႈတီႈမၼ်းလဵၼ်ႈၵေႃႈ လဵၼ်ႈၼိူဝ်ၼမ်ႉ ၼိူဝ်ၽိဝ်ၼမ်ႉ၊ လုၺ်းၼမ်ႉႁေလဵၼ်ႈ ၼႃႇ။ ၵူၼ်းယိင်းၼႆႉ ၶဝ်ၵျိူၵ်ႈလွင်ႈၵတ်းယဵၼ်၊ လွင်ႈၵတ်းယဵၼ်လႄႈ လွင်ႈဢူၼ်ႈဢွၼ်ႇ မိူၼ်ၼင်ႇၼူၼ်းၵုၺ်ၼႃႇ၊ ယဝ်ႉၵေႃႈ မိူၼ်ၼင်ႇပဵတ်းဢၼ်ယူႇၼႂ်းၼမ်ႉၼႃႇ။ သူၸဝ်ႈဝူၼ်ႉတူၺ်း ပဵတ်းယူႇၼႂ်းၼမ်ႉၼႃႇ၊ မၼ်းဢမ်ႇႁဵတ်းသင်ၽႂ်လႃႇ ပဵတ်းၼၼ်ႉ။ လုၺ်းၼမ်ႉလဵၼ်ႈႁႂ်ႈၼၼ်ႉ မၼ်းဢမ်ႇႁဵတ်းသင်။ တီႈမၼ်းၼင်ႈၵေႃႈ ၼင်ႈၼိူဝ်ၼမ်ႉၼႃႇ၊ လဵၼ်ႈၼိူဝ်ၼမ်ႉ လုၺ်းၼိူဝ်ၼမ်ႉ ၼၼ်ႉၼႃႇ ပိူၼ်ႈႁွင်ႉဝႃႈ တူဝ်သွင်ၼၼ်ႉ ပဵၼ်ၵူၼ်းယိင်းဝႃႈ။ ၵမ်းၼႆႉ ႁဵတ်းသင်လႄႈ မိူၼ်လိူၼ်။ လိူၼ်ၼႆႉ ၵွပ်ႈပိူဝ်ႈဝႃႈ မၼ်းၵတ်းယဵၼ်၊ ပေႃးမၼ်းလႅင်းမႃးၼႆၵေႃႈ မၼ်းလႅင်းၵတ်းယဵၼ်။ ပေႃးလိူၼ်လႅင်းၼႆ ပိူၼ်ႈၵျိူၵ်ႈၼႃႇ၊ ပိူၼ်ႈဝႃႈ လိူၼ်လႅင်းလီၵျႃႉ၊ လိူၼ်လႅင်းလီၵျႃႉ။ ၵမ်ႈၽွင်ႈဝႃႈ ဢူဝ်း ၶႅမ်ႉၵျႃႉ၊ လိူၼ်လႅင်းလီၼႃႇ၊ လီၵျေႃႇသိူဝ်းၸႂ်ၼႃႇ။ လိူၼ်ၼႆႉ ပိူၼ်ႈဢဝ်မႃးတႅၵ်ႈပဵၼ်တၢင်းႁၵ်ႉ၊ တၢင်းႁၵ်ႉၼၼ်ႉ ပွင်ႇဝႃႈ တူဝ်သွင်ၼႆႉၵမ်းလဵဝ်။ မိူဝ်ႈၼႆႉ တေမႃးတွၼ်ႈတႃႇၵူၼ်းယိင်း၊ ႁႂ်ႈၵူၼ်းယိင်းၶဝ် လႆႈမီးမဵတ်ႉတႃႇ တူဝ်းတွၼ်းၼမ်လိူဝ်ၵဝ်ႇ။ ၵူၼ်းယိင်းၶဝ် သႂ်ႇမုၼ်ႈ သႂ်ႇၼမ်ႉႁွမ် တႃးမုၼ်ႈ တႃးၼမ်ႉႁွမ် ႁဵတ်းႁၢင်ႈႁဵတ်းၽၢင်ၼၼ်ႉ ဢမ်ႇၸႂ်ႈတႃႇႁၢင်ႈလီ၊ ဢမ်ႇၸႂ်ႈတႃႇပဵၼ်ၶႃႈလႂ်ၽူဝ်၊ ဢမ်ႇၸႂ်ႈတႃႇႁဵတ်းႁႃၵူၼ်းၸၢႆး။ ၼႂ်းတူဝ်ၼပ်ႉၼႆႉ ၶဝ်ယုၵ်ႉတူဝ်ယၢင်ႇ တူဝ်တႅၵ်ႈမၼ်းဝႃႈ ၼၢင်းယိင်းၼႆႉ မၼ်းမိူၼ်ၼင်ႇမွၵ်ႇ၊ မွၵ်ႇမဵဝ်းလႂ်ၵေႃႈ ႁႂ်ႈမၼ်းႁၢင်ႈလီ ႁႂ်ႈမီးဢၢႆႁွမ် ႁႂ်ႈမီးဢၢႆႁွမ်။ ပေႃးဢၢႆႁွမ်မၼ်းထိုင်ၵႃႈလႂ်ၼႆၵေႃႈ ၵူၼ်းၵေႃႈလီၸႂ်ထိုင်ၵႃႈၼၼ်ႉၼႃႇ။ ပေႃးၵႂႃႇၸမ်တူၼ်ႈမွၵ်ႇ ပေႃးမွၵ်ႇႁွမ်ၼႆ လွမ်ႁႃတူၼ်ႈၵမ်းလဵဝ်၊ ဢလူဝ်း မွၵ်ႇသင်ႁႂ်ႈပေႉမႃးႁွမ်ၼႆ လွမ်ႁႃတူၼ်ႈမၼ်းၼႃႇ။ ပေႃးႁၼ်တူၼ်ႈၼေႃႈ ၵူၼ်းႁဝ်းၵေႃႈ ဢေႃႈ မွၵ်ႇၼႆႉႁၢင်ႈလီ သမ်ႉႁွမ်၊ ၶႂ်ႈဢဝ်မိူဝ်းလူႇၽြႃးၵေႃႈယဝ်ႉ၊ မၢင်ၵေႃႉၶႂ်ႈဢဝ်မိူဝ်းၽုၵ်ႇဝႆႉႁိမ်းႁိူၼ်းၵေႃႈယဝ်ႉ၊ မၢင်ၵေႃႉၵေႃႈ ၶႂ်ႈဢဝ်မႃးသွင်ႇဝႆႉၵေႃႈယဝ်ႉၼႃႇ၊ ၶႂ်ႈဢဝ်မႃးပၵ်းတူဝ်ဝႆႉၵေႃႈယဝ်ႉ ပဵၼ်ၸိူင်ႉၼၼ်။ ဢထိပ်ႉပႄႇ ၼၢင်းယိင်းၶဝ်ႁဵတ်းႁၢင်ႈၼၼ်ႉ မၼ်းပွင်ႇဝႃႈ ႁႂ်ႈၵူၼ်းယူႇၸမ်ၶဝ်ၼၼ်ႉ ၵျေႃႇၸႂ် သိူဝ်းၸႂ် မီးဢၢႆႁွမ် မီးလွင်ႈမဵတ်ႉတႃႇ တၢင်းႁၵ်ႉ ႁွပ်ႈတူဝ် ဝႃႈၸိူင်ႉၼႆၵူၺ်း။ မၼ်းပွင်ႇဝႃႈ ၶႂ်ႈလႆႈၽူဝ်၊ မၼ်းပွင်ႇဝႃႈ ၶႂ်ႈလႆႈၵူၼ်းၸၢႆး၊ မၼ်းမုင်ႈမွင်းဝႃႈ ႁႂ်ႈၵူၼ်းၸၢႆးၶႂ်ႈတိတ်းမၼ်း ၸႂ်ၸပ်းၸႂ်ပႅၼ်းမၼ်း၊ မၼ်းမုင်ႈမွင်းၸိူင်ႉၼၼ်။ ၵၢၼ်တႅင်ႇတူဝ်ၵူၼ်းယိင်းၼၼ်ႉ မၼ်းပဵၼ်သၽႃႇဝ ၼႂ်းမိူင်းၶူင်းၵၢင်။ ပိူၼ်ႈဢဝ်မွၵ်ႇၼၼ်ႉမႃးတႅၵ်ႈၼႄ၊ မွၵ်ႇၼႆႉမၼ်းလူဝ်ႇမီးဢၢႆႁွမ်၊ မွၵ်ႇၼႆႉမၼ်းလူဝ်ႇႁၢင်ႈလီ၊ ႁၢင်ႈၵေႃႈႁၢင်ႈလီ ဢၢႆႁွမ်ၵေႃႈမီး။ ၸိူင်ႉၼၼ်ၼႃႇ ၼၢင်းယိင်းၼႆႉ ပေႃးပဵၼ်ၼၢင်းယိင်းၼႆႉ လူဝ်ႇလႆႈမူတ်းသႂ် လူဝ်ႇလႆႈဢူၼ်ႈဢွၼ်ႇ လူဝ်ႇလႆႈႁၢင်ႈလီ လူဝ်ႇလႆႈမီးဢၢႆႁွမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၼၢင်းယိင်းၶဝ်တႅင်ႇတူဝ် မိူဝ်ႈၼႆႉ တေမႃးပၼ်တူဝ်ၼပ်ႉ ပုၼ်ႈတႃႇၼၢင်းယိင်း ႁႂ်ႈမီးမဵတ်ႉတႃႇ လိူဝ်တွၼ်းၶိုၼ်ႈမႃးထႅင်ႈၵူႈၵေႃႉ။ ဢၼ်ၼႆႉၼႃႇ ၼၢင်းသမီး ၼၢင်းသမီးမိူင်းထႆးၼႆႉ ၼၢင်းသမီးဢၼ်ၸိုဝ်ႈသဵင်လင်လင်ၼႆႉ ပိူၼ်ႈၸႂ်ႉၵူႈၵေႃႉၼႃႇ၊ ပိူၼ်ႈၸႂ်ႉၵူႈၵေႃႉ။ သူၸဝ်ႈတွင်းဝႆႉလႃႈ၊ ၸႂ်ႉၵူႈၵေႃႉၶႃႈတႄႉ။ တူဝ်ၼပ်ႉတူဝ်ၼႆႉၵေႃႈ 29 ၼႃႇ၊ တူဝ်ၼပ်ႉ 29 ႁႂ်ႈမီး 29 ၼႃႇ။ ပေႃးမီး 29 ၼႆႉ ပွင်ႇဝႃႈ ၼၢင်းယိင်းၼႆႉ လီႁၵ်ႉ၊ ၼၢင်းယိင်းၼႆႉ ၽႂ်ႁၼ်ၵေႃႈ ၸိူၵ်ႈၼႃႇ၊ ၽႂ်ႁၼ်ၵေႃႈၸိူၵ်ႈ၊ ၽႂ်ႁၼ်ၵေႃႈၸႂ်ၸပ်း၊ ၽႂ်ႁၼ်ၵေႃႈၶႂ်ႈမိုတ်ႈ၊ ၽႂ်ႁၼ်ၵေႃႈၶႂ်ႈမိုတ်ႈ ၶႂ်ႈယူႇၸမ် ၶႂ်ႈလၢတ်ႈတေႃႇ ၶႂ်ႈပဵၼ်ဢူၺ်းၵေႃႉ ၶႂ်ႈပဵၼ်ဢူၺ်းၵေႃႉၼႃႇ ၶႂ်ႈယူႇၸမ် ၶႂ်ႈႁၵ်ႉ ၶႂ်ႈမိုတ်ႈ ပဵၼ်ဢၸုၼ်းၼႃႇ ပဵၼ်ဢၸုၼ်း။ ဢၼ်ၼႆႉၵေႃႈ 29 ၼႃႇ တွင်းဝႆႉၼႃႇ။ ပေႃးဝႃႈ 29 29 သမ်ႉမီး 45 ပေႃးၼႆၼႆႉ မၢႆၽူင်းဢၼ်ၼၼ်ႉၼႆႉ ၼၢင်းယိင်းၵေႃႉလႂ်မီးၵေႃႈ ယႃႇပေၶၢႆလႃးလႃး၊ ယႃႇပေၶၢႆလႃးလႃး၊ ယႃႇပေပၼ်ပိူၼ်ႈ၊ ႁႂ်ႈၸႂ်ႉၵေႃႉလဵဝ်လႃႈ။ 29456 ၼႃႇ၊ 29456၊ 29465၊ 29456၊ 29465။ ဢၼ်ၼႆႉ ပုၼ်ႈတႃႇၼၢင်းယိင်း၊ ၼၢင်းယိင်းၵူႈၵေႃႉ ဢမ်ႇဝႃႈလုၵ်ႈဢွၼ်ႇ ဢမ်ႇဝႃႈၵူၼ်းလူင် ဢမ်ႇဝႃႈပၢၼ်ၵၢင်ၵူၼ်း ဢမ်ႇဝႃႈၵူၼ်းထဝ်ႈ ဢမ်ႇဝႃႈၵေႃႉလႂ်ၵူႈၵေႃႉ ၵူႈၵေႃႉၵူႈၸဝ်ႈ ပုၼ်ႈတႃႇၼၢင်းယိင်းၼႆႉ ပေႃးမီးမၢႆၽူင်းဢၼ်လုင်းသြႃႇပၼ်မိူဝ်ႈၼႆႉ ၵႂၢမ်းထႆးၼႆႉ ပိူၼ်ႈဝႃႈ လီသုတ်းယွတ်ႈ လီသုတ်းယွတ်ႈ။ ၵႂၢမ်းတႆးႁဝ်းၵေႃႈဝႃႈ လီတႄႉတႄႉၼႃႇ လီတႄႉတႄႉ လီတႄႉတႄႉယဝ်ႉ လီတႄႉလီဝႃႈၼၼ်ႉၼႃႇၼေႃႈ။ ပုၼ်ႈတႃႇၵူၼ်းၸၢႆးတႄႉ မိူဝ်ႈၶမ်ႈဝႃး လၢတ်ႈၵႂႃႇၼေႃႈ။ ပုၼ်ႈတႃႇၵူၼ်းၸၢႆးၼႆႉ လူဝ်ႇလႆႈမီး 25 ၼႃႇ။ ၵူၼ်းၸၢႆးၼႆႉ လူဝ်ႇလႆႈမီး 25။ မိူဝ်ႈၶမ်ႈဝႃး ပၼ်သၢမ်ၵူႈၼႃႇ ၵူၼ်းၸၢႆးၼႆႉ 254633 ၼႃႇ၊ 254633။ ပုၼ်ႈတႃႇၵူၼ်းၸၢႆးၼႃႇ ပုၼ်ႈတႃႇၵူၼ်းၸၢႆး တွၼ်ႈတႃႇၵူၼ်းၸၢႆးၶဝ် 254633 ၼႃႇ။ ပေႃးသူၸဝ်ႈ ႁႂ်ႈတၢမ်းၵၼ် မိူၼ်လုင်းသြႃႇလၢတ်ႈၼႆႉ ပေႃးသူၸဝ်ႈလႆႈၸိူင်ႉၼႆၼႆႉ ၵူၼ်းၸၢႆးၵေႃႉလႂ်မီးၵေႃႈ တ တိုၼ်းလူဝ်ႇၶၢႆၶႃႈ။ မိူဝ်ႈၼႆႉတႄႉ တေလႆႈလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ် ၶၢဝ်းယၢမ်းဢမ်ႇပေႃးႁိုင် ပေႃးဝႃႈမီးပီႈၼွင်ႉတေမႃးၵၼ်ႇတေႃး မီးလုၵ်ႈလၢၼ်တေမႃးၵၼ်ႇတေႃး ၵေႃႈလၢတ်ႈတေႃႇၵၼ် ဢမ်ႇပေႃးၶၢဝ်းယၢဝ်းၶႃႈ မိူဝ်ႈၼႆႉတႄႉ။ မိူဝ်ႈၼႆႉၵေႃႈ လႆႈမႃးၶႆႈၼႄ သၢမ်မဵဝ်း သၢမ်လွင်ႈၼေႃႈ။ မဵဝ်းထီႉၼိုင်ႈၵေႃႈ ၶုၼ်ၽီတႆးမိူဝ်ႈၵွၼ်ႇၼႃႇ။ မဵဝ်းထီႉသွင်ၵေႃႈ တွၼ်ႈတႃႇၼၢင်းယိင်းၶဝ် ၸႂ်ႉမၢႆၽူင်း ႁႂ်ႈလီႁၵ်ႉ ႁႂ်ႈမီးမဵတ်ႉတႃႇၼႂ်းတူဝ် ႁႂ်ႈမီးတၢင်းႁၵ်ႉ မဵတ်ႉတႃႇလီၼႂ်းတူဝ် တူဝ်တွၼ်းလိူဝ်ၵဝ်ႇလႄႈ ၵူၼ်းယိင်းၶဝ်ၵူႈၵေႃႉ တႅမ်ႈဝႆႉသေ ၵႂႃႇႁႃသိုဝ်ႉ ဢၼ်လုင်းသြႃႇလၢတ်ႈၼႄၼႆႉၼႃႇ။ ပေႃးဢမ်ႇတွင်းၵေႃႈ ထၢမ်လုင်းသြႃႇၼႃႇ၊ ပေႃးဢမ်ႇတွင်းၵေႃႈ ထၢမ်မႃး။ တွၼ်ႈတႃႇၼၢင်းယိင်းၵူႈၵေႃႉ ပေႃးမီး 29456၊ 29456၊ 29456၊ ပေႃးဢမ်ႇၼၼ် 29465 ၼႃႇ၊ 29465၊ 29465 ၼႆႉ ပေႃးသူၸဝ်ႈမီးၼႆ ၵူၼ်းယိင်းၵေႃႉလႂ်ၵေႃႈယဝ်ႉ ၶႅမ်ႉတႄႉတႄႉ လီတႄႉတႄႉၶႃႈ။ တွၼ်ႈတႃႇၵူၼ်းယိင်းၶဝ်ၼႃႇ။ ၵမ်းၼႆႉ မႃးတူၺ်းပၼ်တႃႇၵူၼ်းၸၢႆးၵေႃႈ မိူဝ်ႈၶမ်ႈဝႃးၵေႃႈ ပၼ်ဢဝ်ၵူၼ်းၸၢႆးၼႃႇ။ ၵူၺ်းၵႃႈ မိူဝ်ႈၼႆႉၵေႃႈ ၵမ်ႈၽွင်ႈၵေႃႈ ၶမ်ႈဝႃးဢမ်ႇလႆႈထွမ်ႇ ၵမ်ႈၽွင်ႈမႃးထွမ်ႇၶမ်ႈၼႆႉ ၵေႃႈတေလၢတ်ႈၼႄဝႃႈ ပုၼ်ႈတႃႇၵူၼ်းၸၢႆးၵေႃႈ မီးယူႇသၢမ်ၵူႈၼႃႇ။ ၵူၼ်းၸၢႆးၼၼ်ႉ လူဝ်ႇလႆႈမီးတူဝ် 25၊ 25 ၼႃႇ။ ၵူၼ်းၸၢႆးလႄႈ လူဝ်ႇမီး 25၊ 46၊ 46၊ 33 ၼႃႇ၊ 33၊ 254633၊ 254633။ တေလၢတ်ႈၼႄတီႈပွင်ႇမၼ်း ဢထိပ်ႉပႄႇမၼ်းၼႃႇ။ 25 ၼႆႉ ၵူၼ်းယိင်းႁၵ်ႉ၊ 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ 46 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ ပေႃးမီး 46 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 33 ၼႆႉ ပဵၼ်ၵူၼ်းၵႅၼ်ႇၶႅင် မီးႁႅင်း ႁႅင်းတူဝ် ၵႅၼ်ႇၶႅင် ပဵၼ်ၵူၼ်းၵႆႉႁဵတ်းၵၢၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းၶၢဝ်းယၢမ်းပီမႂ်ႇၼႆႉ မိူဝ်ႈဝႃးၵေႃႈ မႃးတွၼ်ႈပၼ် ဢၼ်လီဢၼ်လီ၊ မိူဝ်ႈၼႆႉၵေႃႈ မႃးတွၼ်ႈထႅင်ႈ ဢၼ်လီဢၼ်လီ။ ၵေႃႈ ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉႁဝ်းၶဝ် ၵူႈဝၢၼ်ႈၵူႈမိူင်း ၼႂ်းၵမ်ႇၽႃႇ ပီႈၼွင်ႉတႆးတင်းၵမ်ႇၽႃႇ ဢဝ်သိုပ်ႇလၢတ်ႈပၼ်ၵၼ် ဢဝ်သူင်ႇပၼ်ၵၼ် ၼႃႇ ၵူတ်းထုၵ်ႇၸႂ်ႁေ သျႄးသူင်ႇပၼ်ၵၼ် ဢဝ်သူင်ႇပၼ်ၵၼ် ႁႂ်ႈၸွတ်ႇတင်းၵမ်ႇၽႃႇ။ ႁဝ်းလူဝ်ႇမေႃႁၵ်ႉၵၼ်ၼႃႇ။ ႁဝ်းပဵၼ်ၵူၼ်းမိူင်းတႆးမိူၼ်ၵၼ် ႁဝ်းလူဝ်ႇႁၵ်ႉၵၼ်။ ပီႈၼွင်ႉတႆးႁဝ်းၵေႃႈလူဝ်ႇႁၵ်ႉ၊ ပီႈၼွင်ႉဝႃႉႁဝ်းၵေႃႈလူဝ်ႇႁၵ်ႉ၊ ပီႈၼွင်ႉပလွင်ႁဝ်းၵေႃႈလူဝ်ႇႁၵ်ႉ၊ ပီႈၼွင်ႉပဢူဝ်းႁဝ်းၵေႃႈလူဝ်ႇႁၵ်ႉ၊ ပီႈၼွင်ႉယၢင်းႁဝ်းၵေႃႈလူဝ်ႇႁၵ်ႉ၊ ပီႈၼွင်ႉၶႄႇႁဝ်းၵေႃႈလူဝ်ႇႁၵ်ႉ။ ၵူၼ်းယူႇၵိုၵ်းမိူင်းတႆးႁဝ်းၼႆႉ ႁဝ်းၶႃႈယူႇၸွမ်းၵၼ်မႃး 5000 ပီ၊ ႁဝ်းၶႃႈပဵၼ်ပေႃႈလဵဝ်မႄႈလဵဝ်ၵၼ်၊ ပဵၼ်ၵူၼ်းႁိူၼ်းလင်လဵဝ်ၵၼ်ၶႃႈ။ ပေႃႈၽႃႉမႄႈမိူင်းၼႃႇ၊ ၵႂၢမ်းၶႄႇၼႆႉ ပိူၼ်ႈဝႃႈ ပေႃႈၽႃႉမႄႈမိူင်း။ ဝႆႈၽြႃး ဝႆႈလိၼ်။ မႄႈမိူင်းတႆး ဢၼ်ဝႃႈၼၼ်ႉ ပဵၼ်မႄႈႁဝ်းၶႃႈ။ ၽြႃးၼႃႇ ပဵၼ်ပေႃႈၽြႃး တွင်ႉၽြႃးၼၼ်ႉၼႃႇ။ ဢမ်ႇၼၼ်ၵေႃႈ ၸဝ်ႈၽြႃး ၸိူဝ်းၼၼ်ႉ ပေႃႈၽြႃးမႄႈမိူင်း မီးတီႈပွင်ႇၸိူဝ်းၼၼ်ႉ။ ၼၼ်ႉၼႃႇ ႁဝ်းၶႃႈပဵၼ်ပေႃႈလဵဝ်မႄႈလဵဝ်ၵၼ်၊ ႁဝ်းၶႃႈပဵၼ်ပီႈၼွင်ႉ ၸိူဝ်ႉၶိူဝ်းလဵဝ်ၵၼ်၊ ႁဝ်းၶႃႈပဵၼ်ၸိူဝ်ႉၸၢတ်ႈလဵဝ်ၵၼ်၊ ႁဝ်းၶႃႈယူႇၸွမ်းၵၼ်မႃး ႁူမ်ႈႁွမ်းသဝ်းၸွမ်းၵၼ်မႃး ယူႇသၢင်ႈၵိၼ်သဝ်းၸွမ်းၵၼ်မႃး ပီယၢဝ်းၶၢဝ်းႁိုင်၊ ႁဝ်းၶႃႈယူႇၸွမ်းၵၼ်မႃး 5000 ပီ၊ ႁဝ်းၶႃႈလီတေႃႇၵၼ်တႃႇသေႇ၊ ႁဝ်းၶႃႈဢမ်ႇတွၼ်ႉၽိတ်းၵၼ်သေပွၵ်ႈ၊ ႁဝ်းၶႃႈဢမ်ႇတွၼ်ႉၸင်းၵၼ်သေပွၵ်ႈ၊ ႁဝ်းၶႃႈလူဝ်ႇႁၵ်ႉၵၼ်။ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီ ၼႃႇ။ ၵႂၢမ်းပိူၼ်ႈဝႃႈလူး ၼမ်ႉၼမ်ၼမ်ႉပေႉၾႆး၊ ၾႆးၼမ်ၾႆးပေႉၼမ်ႉ။ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီ ၼႃႇ။ မူၼမ်မူပေႉမႃ၊ မႃၼမ်မႃပေႉမူ ၼႃႇ။ ၵႂၢမ်းတႆးၵူႈပွၵ်ႈသွၼ်ဝႆႉ ႁဝ်းၶႃႈလူဝ်ႇႁၵ်ႉ ႁဝ်းၶႃႈလူဝ်ႇႁၵ်ႉၵၼ်၊ ႁဝ်းၶႃႈလူဝ်ႇပွင်ႇၸႂ်ၼိူဝ်ၵၼ်။ ႁဝ်းတူၺ်းသိုပ်ႇပိုၼ်းႁဝ်း ပိုၼ်းႁဝ်းမိူဝ်ႈၵွၼ်ႇပူၼ်ႉမႃး ႁဝ်းၶႃႈဢမ်ႇယၢမ်ႈၽိတ်းၵၼ်သေပွၵ်ႈ၊ ႁဝ်းၶႃႈႁၵ်ႉၵၼ် ပဵၼ်ၵူၼ်းႁိူၼ်းလင်လဵဝ်ၵၼ် ယူႇၸွမ်းၵၼ်မႃး ပီယၢဝ်းၶၢဝ်းႁိုင် ယူႇၸွမ်းၵၼ်မႃး 5000 ပီယဝ်ႉ။ ႁဝ်းၶႃႈလူဝ်ႇႁၵ်ႉၵၼ်လီလီ။ ပေႃးႁဝ်းၶႃႈတၢႆၵႂႃႇပဵၼ်ၽီၵေႃႈ ၶိုၼ်းပဵၼ်ပီႈၼွင်ႉၵၼ်၊ ပဵၼ်ၵူၼ်းၵေႃႈ ပဵၼ်ပီႈၼွင်ႉၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈလူဝ်ႇမီးမဵတ်ႉတႃႇ လၢတ်ႈတေႃႇၵၼ်လီလီ ဢုပ်ႇၵၼ်လီလီ ၵပ်းသိုပ်ႇၵၼ်လီလီ ဢုပ်ႇၵၼ်ႁႂ်ႈပွင်ႇၸႂ် လၢတ်ႈၵၼ်ႁႂ်ႈၶဝ်ႈၸႂ် ယုၵ်ႉၼႄတူဝ်ယၢင်ႇ ၽွၼ်းလီၽွၼ်းၸႃႉ ႁႂ်ႈႁၼ်ၸႅင်ႈလႅင်း တင်းသွင်ၽၢႆႇ။ ၼွင်ႉၸၢႆးႁႂ်ႈႁူႉ ၸွမ်းပီႈဢၢႆႈ၊ ပီႈဢၢႆႈလူင် လူဝ်ႇလႆႈပဵၼ်ၵူၼ်းၸႂ်ယဵၼ် ၸႂ်ယၢဝ်း ၸႂ်ၵႂၢင်ႈ မေႃဢုပ်ႇ မေႃလၢတ်ႈ မေႃပူၵ်းပွင် မေႃႁဵတ်းၼႄတူဝ်ယၢင်ႇတီႈလီ မေႃပႆတၢင်း ၵႂႃႇဢွၼ်တၢင်း ႁႂ်ႈၼွင်ႉၸၢႆးလႆႈယၢင်ႈၸွမ်းတၢင်းလင် ၵႂႃႇၸွမ်းသဵၼ်ႈတၢင်းမၢၼ်ႇမႅၼ်ႈ လႆႈပီယၢဝ်းၶၢဝ်းႁိုင်။ ႁဝ်းၶႃႈလူဝ်ႇမေႃႁၵ်ႉၵၼ် လူဝ်ႇမေႃၽွမ်ႉၵၼ်။ ၵၢၼ်တီႈႁၵ်ႉၵၼ်ၽွမ်ႉၵၼ်ၼႆႉ ႁဝ်းၶႃႈလူဝ်ႇၸႂ်ႉသတိပၺ်ႇၺႃႇ။ ပေႃးႁဝ်းၶႃႈမီးသတိ ႁဝ်းၶႃႈတေမီးပၺ်ႇၺႃႇ။ ပေႃးႁဝ်းၶႃႈမီးပၺ်ႇၺႃႇ တႃႇတေလၢတ်ႈၵႂၢမ်း ႁႂ်ႈယႃႇပေတုမ်ႉတိူဝ်ႉၽၢႆႇလႂ်ၼၼ်ႉ ႁဝ်းၶႃႈလူဝ်ႇၸဵၼ်းၸႃးႁေလၢတ်ႈ။ လၢတ်ႈၽၢႆႇပိူၼ်ႈၵေႃႈယႃႇပေၸဵပ်း လၢတ်ႈၽၢႆႇႁဝ်းၵေႃႈယႃႇပေၸဵပ်း ႁႂ်ႈမၼ်းလီထွမ်ႇတင်းသွင်ၽၢႆႇသွင်တၢင်း သွင်ၽၢႆႇသွင်ပႃႈ။ ၼႆၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈႁဝ်းၶႃႈႁၵ်ႉၵၼ် ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၵတ်းၵတ်းယဵၼ်ယဵၼ် မိူၼ်ၼင်ႇပၢၼ်ၸဝ်ႈႁေႃၶမ်းႁဝ်း ၸဝ်ႈသိူဝ်ၶၢၼ်ႇၽႃႉမႁႃႇရႃႇၸႃႇ ဢုပ်ႉပိူင်ႇဝၢၼ်ႈမိူင်းမႃး မိူဝ်ႈမိုၼ်ႇသိုၼ်းၵွၼ်ႇၶႃႈ။ ႁဝ်းၶႃႈ သြႃႇၶူးမိူင်းလီ ယွၼ်းမႂ်ႇသုင်ပီမႂ်ႇ ႁႂ်ႈႁၵ်ႉၵၼ်ၼမ်ၼမ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။